မႆႈၸႂ် မိူဝ်ႈလဵဝ်ၼႆႉ ၵဵဝ်ႇပၢၼ်ၼႆႉၵေႃႈ ႁႃဢူၺ်းလီၶွင်မၼ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ၵဵဝ်ႇပၢၼ်ၼႆႉၵေႃႈ ႁႃဢူၺ်းလီၶွင်မၼ်း လိူဝ်သေ ထၢမ်ဝႃႈမၼ်းပႅတ်ႈဢမေႇရိၵၢၼ်ႇၼႃႇ ၵဵဝ်ႇပၢၼ်ၼႆႉ ၵဵဝ်ႇပၢၼ်ဢမေႇရိၵၢၼ်ႇပႅတ်ႈမၼ်းႁႃႉၼႆၵေႃႈ ဢမ်ႇပႅတ်ႈၵေႃႈ ၵူၺ်းၵႃႈဝႃႈ လွင်ႈဝႆႉဝၢင်းၸႂ်ၵၼ်ၼၼ်ႉ မၼ်းလူတ်းလူင်းၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼႆႉ ဝၢႆးသေၵႂႃႇႁူပ်ႉထူပ်းၺႃး သီႇၸိၼ်ႈၽိင်ၼႆႉ ၶႂ်ႈဢဝ်ပေႉပုၼ်ႈဢီႇရၢၼ်ႇၼႆႉ ၶႂ်ႈႁႂ်ႈဢီႇရၢၼ်ႇၼႆႉ ယွမ်းသုမ်းယွမ်းၵႃႉၼႆႉ ၵေႃႈ ႁႂ်ႈၶႄႇၼႆႉ ယႃႇပေၸွႆႈဢီႇရၢၼ်ႇ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ ယႃႇပေၸွႆႈထႆႇဝၢၼ်ႇ မၼ်းမီးလွင်ႈတုၵ်းယွၼ်းၵၼ်ၸိူင်ႉၼႆမႃးၼႃႇၶႃႈၼေႃႈ။ ပေႃးႁဵတ်းၸိူင်ႉၼၼ်ၼႃႇၼႆ ပွင်ႇဝႃႈ လွင်ႈဝႆႉဝၢင်းၸႂ်ၵၼ် မၼ်းၵေႃႈဢေႇလူင်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ယၢမ်ႈတူၵ်းလူင်းၵၼ်ဝႃႈ တေဢဝ်ထူဝ်ႇမႁွၵ်ႉၼႆႉ သူင်ႇမႃးပၼ်ၵဵဝ်ႇပၢၼ်ႇ ၵမ်းလိုၼ်းသုတ်းမႃးဝႃႈ ပႆႇၸၢင်ႈသူင်ႇ ယွၼ်ႉပိူဝ်ႈတိုၵ်ႉတေသိုပ်ႇၶဝ်ႈပၢင်တိုၵ်းတေႃႇဢီႇရၢၼ်ႇယူႇ ဢဝ်လွင်ႈတၢင်းၼႆႉသေလႄႈ ဢမ်ႇၸၢင်ႈသူင်ႇ ၵမ်းၼႆႉ ရတ်ႉသျႃးသမ်ႉဝႃႈ ၵမ်းၼႆႉၵေႃႈ မိူၼ်ၸိူင်ႉၼင်ႇ ၵဵဝ်ႇပၢၼ်ႇၼႆႉ မၼ်းႁူဝ်ၶႅင်ၶိုၼ်ႈမႃးၶႃႈလူး ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ မႃးသၼႃႇဢေႇ ထႃႇၶၢႆႇသီႇၼႆႉ ပဵၼ်ၽူႈၼမ်းသၢႆလဵဝ်ၼေႃႈ ၽူႈၼမ်းဢၼ်ၽွမ်ႉ တႃႇတေတိုၵ်း တႃႇတေတေႃႇသူႈ တႃႇတေၶဝ်ႈပၢင်တိုၵ်း တႃႇတေလႅၵ်ႈ မိူၼ်ၸိူင်ႉၼင်ႇ ၽူႈယိင်းၵေႃႉၼႆႉ ၼႆႉလႆႈဝႃႈပဵၼ်ဢၼ်ၶႅင်တႄႉတႄႉ ၶိုၼ်ႈမႃးၼႆႉ ၵမ်းၼႆႉ ပေႃးၼင်ႇၼၼ်ၼႆ ထႃႇၶၢႆႇသီႇၼႆႉ လႆႈဝႃႈ ႁဝ်းလူဝ်ႇပိုင်ႈဢိင်တူဝ်ၵဝ်ႇ ႁဝ်းလူဝ်ႇမီးထႅၵ်ႉၼူဝ်ႇလူဝ်ႇၵျီႇ မိူၼ်ၸိူင်ႉၼင်ႇ ၶိူင်ႈလၢၵ်ႈၼၢၵ်ႈ ဢၼ်ၶၢႆဢွၵ်ႇၼွၵ်ႈမိူင်းလႆႈ ၶဝ်ၵေႃႈႁဵတ်း ပေႃႇလသီႇလၵ်းၼမ်းၶဝ်ဢွၵ်ႇမႃးဝႃႈ တႃႇတေၶၢႆၶိူင်ႈလၢၵ်ႈၼၢၵ်ႈၶဝ်ပၼ်ၼွၵ်ႈမိူင်း မိူၼ်ၸိူင်ႉၼင်ႇ ဢူၺ်းလီၶွင်ၶဝ် တီႈၶဝ်တေၶႂ်ႈသိုဝ်ႉၶွင်ၵျႃႇပၢၼ်ႇၼႃႇ ၵျႃႇပၢၼ်ႇတေယွမ်းၶၢႆပၼ်ၼႃႇ။ ၵမ်းၼႆႉ ၵျႃႇပၢၼ်ႇၼႆႉ လိူဝ်ၼၼ်ႉၵေႃႈၼႆႉ တေဢဝ်ၶီႇပၼႃးဝုတ်ႉၼႆႉ ၵႂႃႇတင်ႈၼႂ်းၼႃႈၼမ်ႉပၢင်ႇလၢႆႇမၼ်း ၼႂ်းၶုၼ်ပၢင်ႇလၢႆႇမၼ်း ၵူႈတီႈတီႈ ထႃႇၶၢႆႇသီႇၼႆႉ ပိုၼ်ၽၢဝ်ႇၸိူင်ႉၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵဝ်းလီၼိူဝ်ၵေႃႈလၢတ်ႈဝႃႈ ပေႃးဝႃႈ ထႃႇၶၢႆႇသီႇ ပေႃးဝႃႈ ၵျႃႇပၢၼ်ႇၼႆႉ မႃးတင်ႈၶီႇပၼႃးဝုတ်ႉတီႈၼႆႈၵေႃႈ ႁဝ်းၵေႃႈတေယိုဝ်းသႂ်ႇမိူင်းၵျႃႇပၢၼ်ႇၼေႃႈ ၼႆ။ ဢၼ်ၼႆႉၵေႃႈ ၵဝ်းလီၼိူဝ် ၶိမ်ၸွင်ႇဢုၼ်ႇၵေႃႈ မႃးလွၵ်ႇ။ ၵမ်းၼႆႉ ရတ်ႉသျႃးၵေႃႈလၢတ်ႈဝႃႈ ယွၼ်ႉပိူဝ်ႈဢၼ်ပဵၼ် ထႃႇၶၢႆႇသီႇၼႆႉ မီးၼႂ်းပၢႆးဝူၼ်ႉဝႃႈ မၼ်းထိုင်ၶၢဝ်းယၢမ်း တီႈႁဝ်းတေၶိုၼ်းမႄးၽိုၼ်ႉ ႁဵတ်းသၢင်ႈၼိဝ်းၶလီးယႃးႁဝ်းယဝ်ႉ။ တႄႉတႄႉၼႆႉ ၵျႃႇပၢၼ်ႇၼႆႉ ၶဝ်ဢမ်ႇႁဵတ်းၼိဝ်းၶလီးယႃးၶႃႈၼႃႇ၊ ၶဝ်မီးဝႆႉဝႃႈ ႁူင်းၾႆးၾႃႉၼိဝ်းၶလီးယႃးၼႆႉ ၶဝ်မီးဝႆႉ။ ၵူၺ်းၵႃႈ ႁူဝ်လူပ်းၼိဝ်းၶလီးယႃးၼၼ်ႉ ၶဝ်ပႆႇမီး။ ၶဝ်လၢတ်ႈဝႃႈ ၶဝ်တေႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး လႆႈမႃးပိုၼ်ၽၢဝ်ႇဝႆႉၵေႃႈ ပႆႇႁဵတ်းၵေႃႈ ပိုၼ်ၽၢဝ်ႇဝႆႉ။ ၵမ်းၼႆႉ ၶႄႇသမ်ႉလၢတ်ႈဝႃႈ ရတ်ႉသျႃးသမ်ႉလၢတ်ႈဝႃႈ တိုၼ်းတေဢမ်ႇပၼ်ႁႂ်ႈၵျႃႇပၢၼ်ႇၼႆႉ မီးၼိဝ်းၶလီးယႃးလႆႈ၊ ႁဝ်းတေယိုဝ်းသႂ်ႇမိူင်းၵျႃႇပၢၼ်ႇ။ သင်ၸိူဝ်ႉဝႃႈ ၵျႃႇပၢၼ်ႇဝူၼ်ႉတႃႇတေသၢင်ႈၼိဝ်းၶလီးယႃးၶိုၼ်ႈမႃး ၼႆ ရတ်ႉသျႃးၼႆႉ ပူႇတိၼ်ႇၼႆႉ လွၵ်ႇၵျႃႇပၢၼ်ႇၼေႃႈ။ ၵမ်းၼႆႉ သီႇၸိၼ်ႈၽိင်ၵေႃႈဝႃႈ ပေႃးဝႃႈ ၵျႃႇပၢၼ်ႇၼႆႉ ဝူၼ်ႉတႃႇတေၶႂၢၵ်ႈဢဵၼ်ႁႅင်းသိုၵ်းၶိုၼ်း မိူၼ်ၵူႈပွၵ်ႈၼၼ်ႉ မိူၼ်တင်းဝႃႈ ဢဝ်ၾႆးၽဝ်တူဝ်ၵဝ်ႇဝႆႉၼေႃႈ။ ဢၼ်ၼႆႉၵေႃႈ သီႇၸိၼ်ႈၽိင်ၶဝ်ၵေႃႈ ပိုၼ်ၽၢဝ်ႇမႃးၼၼ်ႉ မၼ်းၸင်ႇၶႄႇၶဝ်ၼၼ်ႉၶႃႈၼေႃႈ။ ဝႃႈ ပေႃးဝႃႈ ၵျႃႇပၢၼ်ႇၼႆႉ ဝူၼ်ႉတႃႇတေၶိုၼ်းသၢင်ႈႁႅင်းသိုၵ်းၶိုၼ်ႈမႃးလႄႈ လုၵ်ႉလၢမ်းတၢင်ႇမိူင်းထႅင်ႈ မိူၼ်ၸိူင်ႉၵူႈပွၵ်ႈၼႆႉ ႁဝ်းတေဢမ်ႇပၼ်ႁႂ်ႈမၼ်းလုၵ်ႉၶိုၼ်ႈမႃး၊ ႁဝ်းတေဢဝ် မိူၼ်ၸိူင်ႉဝႃႈ မိူၼ်တင်းဝႃႈ ဢဝ်ၾႆး ၸုတ်ႇၾႆးၽဝ်တူဝ်ၵဝ်ႇဝႆႉ ၽွမ်ႉတႃႇတေဢဝ်ၶိူင်ႈလၢၵ်ႈၼၢၵ်ႈၼႆႉ ယိုဝ်းသႂ်ႇမိူင်းၵျႃႇပၢၼ်ႇၼၼ်ႉၶႃႈၼေႃႈ။ တႄႇဝႃႈ ၵျႃႇပၢၼ်ႇၼႆႉၵေႃႈ လႆႈထုၵ်ႇတၢင်းမႁႃႇဢမ်းၼၢတ်ႈ ၶွင်သွင်မိူင်းၼႆႉ ငိပ်ႈမၼ်းဝႆႉ သွင်မိူင်းသၢမ်မိူင်း ပႃးၵဝ်းလီၼိူဝ်၊ ၵဝ်းလီၼိူဝ်ၵေႃႈ လႆႈဝႃႈပဵၼ်မႁႃႇဢမ်းၼၢတ်ႈၸုမ်းၼိုင်ႈၼင်ႇၵဝ်ႇၼေႃႈ။ ပေႃးဝႃႈတၢင်းၵၢၼ်သိုၵ်းဝႃႈၼႆ သိုၵ်းမၼ်းၼပ်ႉလၢၼ်ႉၵေႃႉမၼ်းၶႃႈၼႃႇ။ ယဝ်ႉၵေႃႈမီးၼိဝ်းၶလီးယႃးၸွမ်း။ တႄႇဝႃႈ ဢၼ်မိူင်းၼိဝ်းၶလီးယႃးလၢႆလၢႆၼႆႉ သၢမ်မိူင်းၼႆႉ ၽွမ်ႉတႃႇတေပဵၼ်ၽူႈၶဵၼ်တေႃႇၵျႃႇပၢၼ်ႇၶႃႈၼႃႇၼေႃႈ။ ၵမ်းၼႆႉ ၵျႃႇပၢၼ်ႇၼၼ်ႉ ၸိူင်ႉႁိုဝ်လႃႇၼႆ ၵျႃႇပၢၼ်ႇၵေႃႈလၢတ်ႈဝႃႈ ပေႃးဝႃႈမိူင်းၶႄႇၼႆႉ ၵႂႃႇယိုတ်းတႆႇဝၼ်းမိူဝ်ႈလႂ် ၵျႃႇပၢၼ်ႇၵေႃႈ တေဢမ်ႇတူၺ်းလၢႆ တေၸႂ်ႉႁႅင်းသိုၵ်းၶဝ်ႈၸွႆႈထႆႇဝၼ်း။ ဢၼ်ၼၼ်ႉ ထႃႇၶၢႆႇသီႇ ပဵၼ်ၵူၼ်းၵေႃႉဢွၵ်ႇမႃးလၢတ်ႈယဝ်ႉၵေႃႈ ႁဵတ်းႁႂ်ႈၶႄႇၼႆႉ ၸႂ်လမ်တႄႉတႄႉၶႃႈၼေႃႈ။ ၵမ်းၼႆႉ ထႆႇဝၼ်းၵေႃႈၸူမ်းဝႃႈ ပေႃးမီးၵျႃႇပၢၼ်ႇလႆႈ ႁႂ်ႈလႆႈမႆႈၸႂ်ဢဝ်ၼႆၼႃႇၶႃႈၼေႃႈ။ ထႆႇဝၼ်းၵေႃႈၸူမ်း ဢွၵ်ႇမႃးပိုၼ်ၽၢဝ်ႇ ဢဝ်ၵုင်ႇဢဝ်မုၼ်ၸွမ်းၵျႃႇပၢၼ်ႇတႄႉတႄႉ။ ၵမ်းၼႆႉ ႁဵတ်းၼႆၼႆႉ ဝႃႈတၢင်ႇၽၢႆႇၼႆႉ တၢင်ႇလၢတ်ႈၵႂၢမ်းၶႅင်တေႃႇၵၼ်မႃး ၵူႈဝၼ်းၼၼ်ႉၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ၵျႃႇပၢၼ်ႇၼႆႉ လၢမ်းၶဝ်ႈၼႂ်းၵုၼ်ဢႃႇသီႇယၢၼ်ႇႁဝ်းၶႃႈယဝ်ႉၼေႃႈ။ လၢမ်းၶဝ်ႈၵုၼ်ဢႃႇသီႇယၢၼ်ႇတီႈလႂ်လႃႇၼႆ ၶဝ်ႈမႃးႁူမ်ႈမိုဝ်းၵၼ်တင်းၾိလိပ်ႉပိၼ်းၼေႃႈ။ မႃးႁူမ်ႈမိုဝ်းၵၼ်ၼႂ်းမိူင်းတၢင်းၼႆႉ တေဢမ်ႇပေႃးဢွၵ်ႇၼႃႈဢွၵ်ႇတႃတႄႉတႄႉ။ ၵူၺ်းၵႃႈ ပွၵ်ႈၵမ်းၼႆႉၼႆႉ တေၽိုၵ်းသိုၵ်းႁူမ်ႈၵၼ်ထႅင်ႈၼႆ တင်းၵျႃႇပၢၼ်ႇၼေႃႈ။ တီႈၼၼ်ႈ တီႈဢၼ်ထႆႇဝၼ်းလႄႈတင်း ထႆႇဝၼ်းၸႃႉ တီႈဢၼ်ၾိလိပ်ႉပိၼ်းလႄႈတင်းၵျႃႇပၢၼ်ႇ ႁူမ်ႈပႃးတင်းဢမေႇရိၵၢၼ်ႇၼေႃႈ။ ဢၼ်ၼႆႉၵေႃႈ ၶဝ်တေမႃးၽိုၵ်းသိုၵ်းႁူမ်ႈၵၼ်။ ဢၼ်ၼႆႉၵေႃႈ ၵၢႆႇတႃၶႄႇၼႃႇယဝ်ႉၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ထႆႇဝၼ်းၼႆႉ ဢၼ်ပဵၼ်ပရထႃးၼႃးထိပေႃးတီး မႃးၵွတ်ႉၸူးၼေႇၼႆႉ မၼ်းၼႃႇဝႃႈ ပီၼိုင်ႈမႃးၵေႃႈယဝ်ႉ ၶႄႇဢၼ်ႁိမ်ဢဝ်ၼႃႈၼမ်ႉႁဝ်းယူႇၼႆႉ ႁဝ်းတေဢဝ်ၶိုၼ်း။ ပွင်ႇဝႃႈ တင်းထႆႇဝၼ်းလႄႈ တင်းၾိလိပ်ႉပိၼ်းၼေႃႈ တင်းၾိလိပ်ႉပိၼ်းလႄႈၶႄႇၼႆႉၵေႃႈ သမ်ႉၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉၼေႃႈ။ ၶႄႇၼႆႉၵေႃႈ ၶႂ်ႈလုၵ်ႉလၢမ်းဢဝ်ၼႃႈၼမ်ႉၶွင်ၾိလိပ်ႉပိၼ်း။ ၾိလိပ်ႉပိၼ်းၼႆႉ မၼ်းၸႂ်ႈမိူင်းယႂ်ႇ ပဵၼ်မိူင်းလဵၵ်ႉလဵၵ်ႉမိူင်းၼိုင်ႈ ဢၼ်ယူႇၼႂ်းဢႃႇသီႇယၢၼ်ႇႁဝ်းၶႃႈ 10 မိူင်း ပႃးဝႆႉမၼ်းမိူင်းၼိုင်ႈ။ မၼ်းၵေႃႈၶိုၼ်ႈမႃးၼင်ႇႁိုဝ်တေမီးႁႅင်းတေႃႇလွင်းလႆႈၼႆ မိူဝ်ႈလဵဝ်ၼႆႉ မႃးႁူမ်ႈမိုဝ်းၵၼ် ဢၼ်ပဵၼ်ပရထႃးၼႃးထိပေႃးတီး မႃးၵွတ်ႉၸူးၼေႇၼႆႉ ဢဝ်တပ်ႉသိုၵ်းဢမေႇရိၵၢၼ်ႇၼႆႉ မႃးဝႆႉၼႂ်းမိူင်းမၼ်းၼေႃႈ။ ဢၼ်ၼႆႉၵေႃႈ ၶႄႇၼႆႉ ဢမ်ႇပေႃးၸႂ်တႄႉတႄႉဝႃႈ ၵူၺ်းၵႃႈ ဢမ်ႇႁဵတ်းသင်လႆႈၶႃႈၼေႃႈ။ ယွၼ်ႉပိူဝ်ႈ ၾိလိပ်ႉပိၼ်းၼႆႉ ပဵၼ်မိူင်းၵွၼ်းၶေႃ မၼ်းၶႂ်ႈႁဵတ်းၵေႃႉၽႂ် ၶႂ်ႈယုမ်ႇၸွမ်းၽႂ်ၵေႃႈ မၼ်းယူႇတီႈမၼ်းလိူၵ်ႈ။ ၵူၺ်းၵႃႈ ၽႅၼ်ႇလိၼ်လႅၼ်လိၼ်မၼ်းသမ်ႉ ပၢင်ႇလၢႆႇမၼ်းသမ်ႉ ၸပ်းတိတ်းၶႄႇ ၶႄႇဝႃႈ ၸႂ်ႉဢမေႇရိၵၢၼ်ႇၶဝ်ႈမၢင်ႈၼႆ ဢမေႇရိၵၢၼ်ႇၼႆႉ ဢမ်ႇယွမ်းမၢင်ႈ ႁဵတ်းၵေႃႈ ဢၢင်ႈထွႆပႅတ်ႈၼေႃႈ။ ၵမ်းၼႆႉ ပေႃးၸိူင်ႉၼၼ်ၼႆ ဝႅတ်ႉၼၢမ်းတေမႃးမၢင်ႈထႆးၼႃႇၼေႃႈ။ ထႆးၵေႃႈႁူႉဝႃႈ တေႁပ်ႉ ၵူၺ်းၵေႃႈ ထႆးၼႆႉ မၼ်းတေဢမ်ႇပေႉဝႅတ်ႉၼၢမ်းၶဝ်လႄႈ တွၼ်ႈၼင်ႇဝႅတ်ႉၼၢမ်းပေႉတင်းဢမေႇရိၵႃႇၼႃႇၶႃႈၼႃႇ မိူဝ်ႈၼၼ်ႉၼႃႇ။ ယိုတ်းမႃးလႄႈ ယိုတ်းမႃးတင်းလၢဝ်းၶဝ် ယိုတ်းမႃးၵမ်ႇပူးၶျႃးၶဝ် ဢၢင်ႈၶဝ်မႃးယိုတ်းဝႃႈ ထႆးတႄႉဝႃႈ ၶႄႇယင်းမႃး မုၵ်ႉၶမ်းၶိုၼ်း ယူႇယူႇ ဢဝ်ၶႄႇၼႆႉ ၶိုၼ်းၵႂႃႇၸႂ်ႉဝႅတ်ႉၼၢမ်းထွႆၼေႃႈ၊ ဝႅတ်ႉၼၢမ်းၼႆႉဢမ်ႇထွႆ။ ပေႃးဝႅတ်ႉၼၢမ်းဢမ်ႇထွႆၼႆ ၶႄႇၼႆႉမႃးတိုၵ်းဝႅတ်ႉၼၢမ်းၼိူဝ်ၶႃႈ ၵမ်းၼႆႉ ဝႅတ်ႉၵူင်းၼႆႉၶႃႈၼႃႇ။ ပေႃးၶႄႇမႃးတိုၵ်းဝႅတ်ႉၵူင်းပုပ်ႉၼႆ ၵမ်းၼႆႉ ဝႅတ်ႉၼၢမ်းၼႆႉၵေႃႈ တူၵ်းၸႂ် ႁဵတ်းသင်ၼႆ ၶႄႇၼႆႉ ႁၵ်းလင်ႁဝ်းႁႃႉ ၼႆၼၼ်ႉၶႃႈၼေႃႈ။ တႄႉတႄႉၼႆႉ မၼ်းပဵၼ်ဢမေႇရိၵၢၼ်ႇၼႆႉ မၼ်းၵေႃႈလွပ်ႉပီးဝႆႉဝႃႈ ဢမေႇရိၵၢၼ်ႇၼႆႉ ၶႄႇၼႆႉ ၶဝ်တိုၵ်ႉဢုပ်ႇၵၼ်ဝႆႉဢႃႈၼႃႇ။ ၸွင်ႇလႆႈၶႃႈ ထိုင်လၢတ်ႈဝႃႈ မႁႃႇဢမ်းၼၢတ်ႈၼႆႉ ၶဝ်ဢမ်ႇတိုၵ်းၵၼ်ၼမ်းသိုဝ်ႈၼႃႇ။ ပေႃးဝႃႈမၼ်းတေ ၶႄႇလႄႈဢမေႇရိၵၢၼ်ႇ တေတိုၵ်းၵၼ်ၼမ်းသိုဝ်ႈၼႆ မၼ်းတေလႆႈမၢင်ႈထိုင်မိူင်းလူင်ၼႃႇလူး။ ၶႄႇၵေႃႈ တေမိူဝ်းမၢင်ႈထိုင်မိူင်းလူင်ဢမေႇရိၵၢၼ်ႇ၊ ဢမေႇရိၵၢၼ်ႇ တေမႃးလင်မၢင်ႈထိုင်မိူင်းလူင်ၶွင်ၶႄႇ။ ယွၼ်ႉပိူဝ်ႈၸိူင်ႉၼႆ မၼ်းတေၸဵပ်းတင်းသွင်ၽၢႆႇ။ ပေႃးၶႃဢဝ်တူဝ်တႅၼ်းၶႃမၢင်ႈၵၼ်ၼႆ ၶႃတေဢမ်ႇလႆႈမၢင်ႈၵမ်းသိုဝ်ႈ။ မိူၼ်ၸိူင်ႉၼင်ႇ တူဝ်တႅၼ်းၶႄႇ မႃးမၢင်ႈတူဝ်တႅၼ်းဢမေႇရိၵၢၼ်ႇၼႆၵေႃႈ မၼ်းၵေႃႈထိုင်မိူင်းၶႄႇလႆႈၼႃႇ။ ယွၼ်ႉၼၼ်လႄႈ တွင်းဝႃႈ ၶႄႇလႄႈဢမေႇရိၵၢၼ်ႇလႄႈတင်းရတ်ႉသျႃးၼႆႉ ၶဝ်သၢမ်ၵေႃႉၼႆႉၼႃႇ ဝႃႈတိုၵ်းၵၼ်မႃးၼႆႉ ၶဝ်တေဢမ်ႇပၼ်ပၢင်တိုၵ်းၶဝ်ထိုင်မိူင်းၶဝ်။ ဢၼ်ပဵၼ်တူဝ်တေႃႇတူဝ်ၶဝ်ဝႃႈၼေႃႈ မိူၼ်ၸိူင်ႉၼင်ႇ ရတ်ႉသျႃးလႄႈဢမေႇရိၵၢၼ်ႇမၢင်ႈၵၼ်ၼႆၵေႃႈ မၼ်းတေဢမ်ႇႁႂ်ႈမၼ်းမၢင်ႈၵမ်းသိုဝ်ႈ မၼ်းတေမိူၼ်တူဝ်တႅၼ်းၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉၵေႃႈ တေပဵၼ်ယူးရူပ်ႉ ယူးရူပ်ႉၼၼ်ႉၵေႃႈ သမ်ႉပဵၼ်ယူႇၶရဵၼ်း ယူႇၶရဵၼ်းၼၼ်ႉၵေႃႈ တိုၵ်းတႅၼ်း ဢမေႇရိၵၢၼ်ႇယူႇတၢင်းလင် မၼ်းပဵၼ်ၸိူင်ႉၼၼ်ၵူၺ်း။ သင်ဝႃႈတိုၵ်းၵၼ်မႃးတင်းၶႄႇလႄႈဢမေႇရိၵၢၼ်ႇၼႆၵေႃႈ ၶႄႇၼႆႉၵေႃႈ ဢၼ်လႂ်တီႈမၼ်းၸႂ်ႉၵိၼ်လႆႈ ဢၼ်မၼ်းတေၸႂ်ႉလႆႈငႄႈလွမ်လွမ်ၼႆႉ တေမီးမၢၼ်ႈ မီးၼွင်လႅင်ၶဝ်ၼႆၵူၺ်းၼႃႇ။ ဢၢႆႈယေးမိၼ်းဢူးၼေႃႈ မိူဝ်ႈလဵဝ်ၼႆႉ ၶိုၼ်ႈမႃးတႅၼ်းမီးၼွင်လႅင်ၶဝ်ၼႃႇ တႅၼ်းတီႈယူႇ ၵမ်းၼႆႉ ဢၼ်ၼႆႉၵေႃႈၼေႃႈ โม่พูดไปเรื่อยเถอะ ပွၵ်ႈပႅတ်ႈၵမ်းၼႃႇ။ ဢၼ်ၼၼ်ႉ ယူႇတီႈဢွၵ်ႇဢေႃမိူဝ်းၵၼ်ၼႃႇ ဢွၵ်ႇဢေႃမိူဝ်းပဵၼ်ၶီႈၵၼ်လႄႈ ဢေႃႈၶႃႈ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆႉ ႁဝ်းၶႃႈမႃးတူၺ်းၼႆႉ တႄႉဝႃႈ ၼႂ်းလုမ်ႈၾႃႉႁဝ်းၶႃႈၼႆႉ မၼ်းတေမီးမႁႃႇဢမ်းၼၢတ်ႈၼႆႉ ဢၼ်ယႂ်ႇယႂ်ႇမၼ်းၼႆႉ မၼ်းၵေႃႈတေပဵၼ်သၢမ်မိူင်းၼႃႇၶႃႈၼေႃႈ။ မၼ်းတေပဵၼ်သၢမ်မိူင်း ၶႄႇ ရတ်ႉသျႃး ၶႄႇ ရတ်ႉသျႃး ဢမေႇရိၵၢၼ်ႇၼႆႉ သၢမ်မိူင်းၼႆႉ ၶဝ်တိုၼ်းတိုၵ်းၵၼ်ၵမ်းသိုဝ်ႈၶႃႈၼေႃႈ။ ၶဝ်တိုၼ်းတိုၵ်းၵၼ်ၵမ်းသိုဝ်ႈ။ ပေႃးလႆႈတိုၵ်းၵၼ်မႃးၼႆႉ မၼ်းတေမိူၼ်ၸိူင်ႉဝႃႈ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ မႃးပိုတ်ႇပၢင်တိုၵ်းတေႃႇၶႄႇ မၼ်းၵေႃႈဢမ်ႇလႆႈမၢင်ႈထိုင်ၼႂ်းမိူင်းၶႄႇၵမ်းသိုဝ်ႈ။ မၼ်းတေၺႃးထႆႇဝၢၼ်ႇလႄႈၶႄႇမၢင်ႈၵၼ် ၵျႃႇပၢၼ်ႇၼၼ်ႉ တေလႆႈၶဝ်ႈၸွႆႈ။ ပေႃးဝႃႈၶႄႇမႃးမၢင်ႈထႆႇဝၢၼ်ႇ မႃးမၢင်ႈၾိလိပ်ႉပိၼ်း ၵမ်းၼႆႉ တေမႃးၺႃးပႃးၵျႃႇပၢၼ်ႇ၊ ၵျႃႇပၢၼ်ႇၼႆႉ တေလႆႈၶဝ်ႈၵႂႃႇၸွႆႈၾိလိပ်ႉပိၼ်း၊ ဢမေႇရိၵၢၼ်ႇၼႆႉၵေႃႈ တေၸွႆႈၵျႃႇပၢၼ်ႇ ၵႂႃႇမၢင်ႈၶႄႇ။ မၼ်းတေႁဵတ်းၼၼ်ၵူၺ်း။ တႄႇဝႃႈ ၶႄႇၵေႃႈ မႆႈၸႂ်တူဝ်ၼႆႉၶႃႈၼေႃႈ၊ တႄႇဝႃႈ ဢမ်ႇၶႂ်ႈၵျႃႇပၢၼ်ႇၼႆႉ ယိင်ႈယႂ်ႇမႃးလႃးလႃး၊ ဢမ်ႇၶႂ်ႈၵျႃႇပၢၼ်ႇၼႆႉ ယိင်ႈယႂ်ႇမႃးလႃးလႃးၼၼ်ႉၶႃႈၼေႃႈ။ တႄႇဝႃႈ ၶႄႇၼႆႉ တေဢၢၼ်းၶတ်းၸႂ်ၸိုင်မႃးၵေႃႈယဝ်ႉ ဢၢၼ်းတႃႇတေတွၼ်ႈဝႆႉ ႁႂ်ႈၵျႃႇပၢၼ်ႇၼႆႉ ယႃႇပေၶိုၼ်ႈမႃးလႆႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းတေၶိုၼ်ႈမႃး။ တႄႇဝႃႈ ၵမ်းၼႆႉဝႃႈ မၼ်းမႃး မိူၼ်ၸိူင်ႉၼင်ႇ ပေႃးၾိလိပ်ႉပိၼ်းလႄႈတင်းၵျႃႇပၢၼ်ႇ မႃးႁူမ်ႈမိုဝ်းၼႂ်းၵၢၼ်သိုၵ်းၼႆႉ ၶႄႇၼႆႉ တူၵ်းၸႂ်ဢႃႈၼႃႇ။ ၶိုဝ်းၵေႃႈ တၢင်းၼႃႈမႃးၼႆႉ ၵျႃႇပၢၼ်ႇၼႆႉ တေၵႅၼ်ႇၶႅင် တေၶိုၼ်ႈမႃးမၢင်ႈ။ ယွၼ်ႉပိူဝ်ႈၶႄႇၼႆႉ ႁူႉလီတီႈသုတ်းဝႃႈ ၵျႃႇပၢၼ်ႇၼႆႉ မၼ်းမီးၺၢၼ်ႇၼႃႇ။ ယွၼ်ႉပိူဝ်ႈၶႄႇၼႆႉ ယၢမ်ႈယူႇၽၢႆႇတႂ်ႈၵျႃႇပၢၼ်ႇမႃးတၢင်းၼႃႇ မိူဝ်ႈတၢင်းဢႃႈၼေႃႈ။ ၺႃးၵျႃႇပၢၼ်ႇၼႆႉ ပေႉၵိၼ်မႃးယဝ်ႉ ၵေႃႈႁူႉၼမ်ႉၸုမ်းလီၼၼ်ႉၶႃႈၼေႃႈ။ ၵျႃႇပၢၼ်ႇၼႆႉ မၼ်းႁၢႆႉၶႃႈလူးၼႃႇ၊ မၼ်းႁၢႆႉၵေႃႈႁၢႆႉ မိူၵ်ႈၵေႃႈမိူၵ်ႈၶႃႈၼေႃႈ၊ လႅတ်းၵေႃႈလႅတ်းဢႃႈၼႃႇ။ ပေႃးမၼ်းၶိုၼ်ႈမႃးတၢင်းၵမ်းၼႆႉ ၽႂ်ၵေႃႈၵူဝ်ၼႃႇ။ မိူၼ်ၸိူင်ႉၼင်ႇ ၵဝ်းလီတႂ်ႈ ၵဝ်းလီၼိူဝ် ၶဝ်ၸိူဝ်းၼႆႉ ယၢမ်ႈယူႇၽၢႆႇတႂ်ႈၵျႃႇပၢၼ်ႇမႃးမူတ်းယဝ်ႉၼႃႇ။ ၵဝ်းလီတႂ်ႈ ၵဝ်းလီၼိူဝ်ၼႆႉ မၼ်းပဵၼ် ၼၢင်းယိင်းၶဝ်ၼႆႉ ႁၢင်ႈလီၼႃႇၼေႃႈ။ ၵျႃႇပၢၼ်ႇၼႆႉ မိူဝ်ႈမႃးႁဵတ်းလဵၼ်ႈၼေႃႈ မိူဝ်ႈတၢင်းဢႃႈၼေႃႈ ဝႃႈၼေႃႈ။ တႄႇဝႃႈ ၵဝ်းလီတႂ်ႈၵေႃႈ ယင်းတိုၵ်ႉၽိတ်းၸႂ်တေႃႇၵျႃႇပၢၼ်ႇၼႃႇ။ ဝၼ်းမိူဝ်ႈၼႆႉၵေႃႈ ၵမ်းမီးတၢင်းလိူၵ်ႈ ယွၼ်ႉပိူဝ်ႈပဵၼ်မိူင်းတီႇမူဝ်ႇၶရေႇသီႇၵၼ်ၼႆႉ ၵေႃႈလႆႈႁဵတ်းၵွၼ်ႇၼႆ။ တႄႉတႄႉမၼ်းၼႆႉ ၶၢမ်ႇၸႂ်မႅၼ်ႈၼၼ်ႉၼႃႇ ၵဝ်းလီတႂ်ႈ ၵျႃႇပၢၼ်ႇၼႃႇၼႃႇ။ ၵူၺ်းၵႃႈဝႃႈ ၵဝ်းလီတႂ်ႈသမ်ႉ မီးၽူႈၶဵၼ်ပဵၼ်ၵဝ်းလီၼိူဝ် ၵမ်းၼႆႉ ၵဝ်းလီၼိူဝ်လႄႈတင်း ၵဝ်းလီတႂ်ႈၵေႃႈ ပဵၼ်ၽူႈၶဵၼ်ၵၼ်၊ ၵမ်းၼႆႉ ၵဝ်းလီၼိူဝ်လႄႈ ၵျႃႇပၢၼ်ႇၵေႃႈ ပဵၼ်ၽူႈၶဵၼ်ၵၼ်။ ယွၼ်ႉၼၼ်လႄႈ ၵမ်းၼႆႉ ၵဝ်းလီတႂ်ႈၵေႃႈ မီးတၢင်းလိူၵ်ႈ ပေႃးဝႃႈ ၽူႈၶဵၼ်ၶွင်ၽူႈၶဵၼ်ၼၼ်ႉ ဢဝ်မႃးပဵၼ်ဢူၺ်းလီ တႄႇဝႃႈ မီးၵဝ်းလီတႂ်ႈ တင်းၵျႃႇပၢၼ်ႇ တူဝ်တႅၼ်းၶွင်ဢမေႇရိၵၢၼ်ႇ ၼႂ်းၵူႈၼႂ်းသျႃးၼေႃႈ။ ၵမ်းၼႆႉ ၼႂ်းဢႃႇသီႇယၢၼ်ႇၼႆႉ မိူင်းဢွၼ်တၢင်းသုတ်း တူဝ်တႅၼ်းဢမေႇရိၵၢၼ်ႇ တူဝ်တႅၼ်းၵျႃႇပၢၼ်ႇၵေႃႈ တေပဵၼ်ၾိလိပ်ႉပိၼ်းၼေႃႈ။ ပေႃးမၼ်းပဵၼ်ၸိူင်ႉၼႆမႃးၼႆႉ မၼ်းၸမ်ဢႃႈ မၼ်းၸမ်မႃးၼႂ်းမိူင်းႁူမ်ႈတုမ်တူဝ်ၶႃႈ။ မၼ်းၶဝ်ႈမႃးၼႂ်းဢႃႇသီႇယၢၼ်ႇၼေႃႈၶႃႈ 10 မိူင်းဢႃႈၼေႃႈ။ ၸင်ႇဝႃႈ မၢၼ်ႈၶဝ်ၵေႃႈလႄႈဝႃႈ ႁဝ်းလူဝ်ႇသၢင်ႈ ထႅၵ်ႉၼူဝ်ႇလူဝ်ႇၵျီႇႁဝ်း မၼ်းမီးမိူင်းမႁႃႇဢမ်းၼၢတ်ႈၶဝ်ႈမႃးၸမ်ယဝ်ႉ၊ မီးမိူင်းမႁႃႇဢမ်းၼၢတ်ႈ ၶႂ်ႈမႃးသႅၵ်ႇသႅင်ၵၢၼ်မိူင်းမိူင်းႁဝ်းယဝ်ႉ။ ဢၼ်ၼႆႉ ယေးဝိၼ်းဢူး ပဵၼ်ၵူၼ်းလၢတ်ႈၶႃႈၼေႃႈ။ ၶဝ်လၢတ်ႈဝႃႈ မၼ်းတေမီးမႁႃႇဢမ်းၼၢတ်ႈ ၶဝ်ႈမႃးသႅၵ်ႇ ၶဝ်ႈမႃးၸိမ်လွင်ႈၵၢၼ်မိူင်းႁဝ်းၼႆႉ။ ဢၼ်မၢၼ်ႈၵူဝ်ၼၼ်ႉၼႃႇ မၼ်းၵူဝ်ၵျႃႇပၢၼ်ႇၼၼ်ႉၶႃႈလႄႈၼႃႇ။ ပေႃးဝႃႈၵျႃႇပၢၼ်ႇၶဝ်ႈမႃးပုပ်ႉၼႆ ၶိူင်ႈလၢၵ်ႈၼၢၵ်ႈၶွင်ၵျႃႇပၢၼ်ႇၼၼ်ႉၵေႃႈ တူၵ်းၼႂ်းမိုဝ်းၽႂ် ၸုမ်းၼၼ်ႉၵေႃႈ တေၵႅၼ်ႇၶႅင်ၶိုၼ်ႈမႃး။ ဢၼ်မၢၼ်ႈပေႉပုၼ်ႈၸၢဝ်းၶိူဝ်းၼႆႉ ဢမ်ႇၸႂ်ႈႁႅင်းသိုၵ်းၸွမ်းလိၼ်၊ မၼ်းပဵၼ်ႁႅင်းသိုၵ်းတၢင်းၵၢင်ႁၢဝ်။ ၵမ်းၼႆႉ ပေႃးဝႃႈၵျႃႇပၢၼ်ႇၶဝ်ႈမႃးပၼ်ႁႅင်းၽၢႆႇလႂ်ၽၢႆႇၼိုင်ႈၼႆ မၼ်းတေမီးဢၼ်ယိုဝ်းၶိူင်ႈမိၼ်၊ တေမီးဢၼ်ယိုဝ်းလူတ်ႉထၢင်ႇၵႃးတိုၵ်း။ ၵမ်းၼႆႉ ပေႃးၸိူင်ႉၼၼ်ၼႆ မၢၼ်ႈၼႆႉ ပေႃးသိုၵ်းၸွမ်းလိၼ်ၼႆ မၼ်းဢမ်ႇတွၼ်းပေႉၽႂ်၊ ပေႃးတွၼ်ႈၼင်ႇတိုၵ်းတႆးၵေႃႈ ဢမ်ႇတွၼ်းပေႉတႆးၼႃႇ။ ၵမ်းၼႆႉ ၵျႃႇပၢၼ်ႇၼေႃႈ တေလႆႈႁႃၼႅဝ်းႁူမ်ႈၼေႃႈ မၼ်းၸင်ႇဝႃႈ တေဢဝ်ၸုမ်းလႂ်ၸုမ်းလႂ်ၶဝ်ႈမႃးႁူမ်ႈႁႅင်းသိုၵ်း မၼ်းတေမီးၶႃႈၼေႃႈ။ မိူဝ်ႈပၢၼ်ၵူႈပွၵ်ႈ ဢင်းၵိတ်ႉၶဝ်တေမႃးၶဝ်ႈမိူင်းႁဝ်း ၶဝ်ႈမႃးသိမ်း ဢင်းၵိတ်ႉၵေႃႈ မႃးပၼ်ႁႅင်းၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇယၢင်းၶဝ်ၼႆႉ ၶၢင်ၶဝ်ၼႆႉ မိူဝ်ႈၼၼ်ႉတႄႉ ၶဝ်ပႆႇမီးၵွင်ႈၵၢင်ႇၼေႃႈ ၶဝ်ပႆႇမီးၵေႃႈ ဢင်းၵိတ်ႉမႃးပၼ်ၶဝ်ၼႃႇၶႃႈၼေႃႈ ဢင်းၵိတ်ႉမႃးပၼ်ၶဝ် ယဝ်ႉၵေႃႈ ပဵၼ်ဢူၺ်းလီၵၼ်ၵႂႃႇ ပဵၼ်ႁိုဝ်မႃးၵေႃႈ ၸွႆႈထႅမ်ဢင်းၵိတ်ႉ ၶဝ်ႈပၢင်တိုၵ်းမႃးၵေႃႈ ၸွႆႈဢင်းၵိတ်ႉ ပေႃးဝႃႈမၢၼ်ႈၼႆႉ ဢင်းၵိတ်ႉၼႆႉ ပိူၼ်ႈသိမ်းလႆႈမၢၼ်ႈၵေႃႈ ယဝ်ႉမူတ်းယဝ်ႉၶႃႈၼေႃႈ။ တႄႇဝႃႈၼၼ်ႉ ပဵၼ်ၽႅၼ်ၵၢၼ်ၶွင်မၼ်း။ တႄႇဝႃႈ ၵျႃႇပၢၼ်ႇၵေႃႈ မၼ်းၵေႃႈတေတူၺ်းဝႆႉၸိူင်ႉၼႆ တႃႇတေၶဵင်ႇတႃႉတေႃႇၶႄႇလႆႈၼၼ်ႉၼႆႉ။ တႄႇဝႃႈ မိူဝ်ႈလဵဝ်ၼႆႉ ဢၼ်ၽွမ်ႉတေပဵၼ်ပၢင် ဢၼ်ၽွမ်ႉတေပဵၼ်တိၼ်ပဵၼ်မိုဝ်းသေလႄႈ ၸုၵ်းယူႇၽၢႆႇၶႄႇတဵမ်တဵမ်ၼႆႉ သိုၵ်းမၢၼ်ႈ ဢႃႇၼႃႇၽၢႆႇသိုၵ်းမၢၼ်ႈၶဝ်ၼႆႉ ဝႃႈၽႂ်ၶိုၼ်ႈမႃးၵေႃႈယဝ်ႉၼေႃႈ ဢၼ်ဝႃႈတေပဵၼ် မိၼ်းဢွင်ႇလႅင်ႇ မိူဝ်ႈတၢင်းၼႃႇ မိူဝ်ႈလဵဝ်ၼႆႉ ပဵၼ်ပရထႃးၼႃးထိပတီႇပႅတ်ႈယဝ်ႉ ဢၢႆႈၼႃႈၵမ်ႇမၼ်းၶႃႈၼႃႇ။ မိူဝ်ႈလဵဝ်မၼ်းတေၵိုတ်း ဢၢႆႈဢၼ်ၼႆႉ ယေးဝိၼ်းဢူးၼေႃႈ ယေးဝိၼ်းဢူးၼႆႉၵေႃႈ မၼ်းတိုၵ်ႉတေၸႃႉၶိုၼ်ႈမႃးမႂ်ႇၵေႃႈ ၶႂ်ႈသၢင်ႈၽူၼ်ငၢၼ်းၼေႃႈ ၶႂ်ႈသၢင်ႈဝႃႈ ႁဝ်းၼႆႉၵႅတ်ႇၶႅၼ်ႇမႃးၵႃႈၼႆႉ။